ၵူၼ်းႁဝ်းၶႃႈၼႆႉ ႁဝ်းလူဝ်ႇမီးၶေႃႈမုၼ်းၶၢဝ်ႇ ႁွပ်ႈတူဝ်ႁဝ်းတႃႇသေႇ။ ႁိမ်းႁွမ်းတူဝ်ႁဝ်းၼၼ်ႉ မီးၶၢဝ်ႇဢီႈသင်၊ ႁိမ်းႁွမ်းၼႂ်းဝၢၼ်ႈႁဝ်း မီးၶၢဝ်ႇဢီႈသင်၊ ၼႂ်းမိူင်းႁဝ်း ၶၢဝ်ႇပဵၼ်ၸိူင်ႉႁိုဝ်၊ မိူင်းႁိမ်းႁွမ်း ၶၢဝ်ႇပဵၼ်ၸိူင်ႉႁိုဝ်၊ ၼႂ်းၵမ်ႇၽႃႇ ပိူၼ်ႈႁဵတ်းၸိူင်ႉႁိုဝ်ယူႇၼႆၼၼ်ႉ ၵူၼ်းမိူင်းႁဝ်းၶႃႈ လူဝ်ႇဝႆႉလမ်ႇလွင်ႈ တိတ်းတၢမ်းၶၢဝ်ႇတႃႇသေႇၼႆၼၼ်ႉ ၶႃႈႁဝ်းၶႂ်ႈယွၼ်းတိုၵ်းသူၼ်း။ ၵွပ်ႈပိူဝ်ႈသင်ၼႆ ပေႃးႁဝ်းၶႃႈတူၵ်းၶၢဝ်ႇၼႆၼႆႉ မိူၼ်ႁဝ်းၶႃႈတႃမွတ်ႇ ႁူၼူၵ်ႇ။ ဢဝ်ဝႃႈၶၢဝ်ႇၼႆႉႁမ်ႉ ၵႃႈမီးၵႃႈႁဝ်းၶႃႈသမ်ႉ ထွမ်ႇပဵၼ်မူတ်းၵေႃႈ ၵေႃႈဢမ်ႇလႆႈၼင်ႇၵဝ်ႇ။ ႁဝ်းၶႃႈလူဝ်ႇထတ်းထွင်တူၺ်းၶၢဝ်ႇ တီႈမႃးတီႈၵၢၼ်မႃးၶၢဝ်ႇၼၼ်ႉ မၼ်းပဵၼ်ၶၢဝ်ႇသူဝ်ႇသျႄႇမီႇတီႇယႃႇဢွၼ်ႇၵူၺ်းၼႄႇ၊ မၼ်းပဵၼ်ၶၢဝ်ႇယႂ်ႇၼႄႇ၊ မၼ်းပဵၼ်ၶၢဝ်ႇၸၼ်ႉၵၢင်ၼႄႇ၊ မၼ်းပဵၼ်ၶၢဝ်ႇဢၼ်မီးၸိုဝ်ႈသဵင်ၼႂ်းၵမ်ႇၽႃႇၼႆႉၼႄႇ။ ပိူၼ်ႈၶူၼ်ႉၶႂႃႉၶေႃႈမုၼ်းတႄႉတႄႉလႄႈ လႆႈမႃးၼႄႇ၊ ဢမ်ႇၼၼ်ၵေႃႈ ယူႇတီႈသုၼ်ႇတူဝ်ဢႃႇရူမ်ႇႁေလႄႈ လၢတ်ႈဢွၵ်ႇဝႆႉၼႄႇ။ ၼၼ်ႉ ႁဝ်းၶႃႈသမ်ႉလူဝ်ႇမီးတၢင်းႁူႉႁေလႄႈ ထတ်းသၢင် ထတ်းထွင်ႁေလႄႈဢဝ်။ ၵႃႈပဵၼ်ၶၢဝ်ႇ ႁဝ်းၶႃႈဢဝ်ဝႆႉတင်းသဵင်ႈၼႆၵေႃႈ ၵမ်းၼႆႉ ႁဝ်းၶႃႈပဵၼ်ၵူၼ်းယွင်ႇႁေ။ ၵွပ်ႈၼႆလႄႈ ၶႃႈႁဝ်းၶႂ်ႈတိုၵ်းသူၼ်းဝႃႈ ပီႈၼွင်ႉၵူၼ်းမိူင်းႁဝ်းၶႃႈ ယႃႇပေၶၢတ်ႇၶၢဝ်ႇၼႃႇ။ ပဵၼ်ပွႆးတိုၵ်းႁိုဝ်၊ ၵၢၼ်မိူင်းသုၵ်ႉသၵ်ႉၵၼ်ႁိုဝ်၊ ႁိူၼ်းပျႃးၼႄၵၢင်ၸႂ်ၵၼ်ႁိုဝ်၊ လွင်ႈဢမ်ႇပေႃးၸႂ်ၵၼ်ႁိုဝ်၊ လွင်ႈဢမ်ႇထုၵ်ႇမႅၼ်ႈၵၼ်ႁိုဝ် ၸိူဝ်းၼႆႉ ၵၢၼ်မိူင်းဢၼ်ဝႃႈၼႆႉ မၼ်းပဵၼ်ဢႃႇၼႃႇ ႁိမ်ဢႃႇၼႃႇၵၼ် ႁိမ်တီႈယူႇၵၼ်။ ၵၢၼ်သိုၵ်းၼႆႉၵေႃႈ မၼ်းၵိူတ်ႇမႃးတီႈၵၢၼ်မိူင်းၼၼ်ႉၼႃႇ။ ဢၼ်ၼၼ်ႉၼႆႉ မၼ်းပဵၼ်ၵူၼ်းႁဵတ်း။ ပေႃးပဵၼ်ၵူၼ်းႁဵတ်းၼႆ ၵၢၼ်သိုၵ်းၼႆႉ ၶႂ်ႈယဝ်ႉၼႆၵေႃႈ မၼ်းၵေႃႈယဝ်ႉ။ ပေႃးတင်းသွင်ၽၢႆႇ ဢုပ်ႇဢူဝ်းတူၵ်းလူင်းၵၼ်ၵေႃႈ မၼ်းၵႄႈၶႆယဝ်ႉၶႃႈ။ ပေႃးတင်းသွင်ၽၢႆႇ ဢုပ်ႇဢူဝ်းတူၵ်းလူင်းၵၼ်လႆႈၼႆၵေႃႈ ပဵၼ်သိုၵ်းၵၼ်ၵႂႃႇၼႃႇ။ ၼႃႇဝႃႈ သိုၵ်းၵၼ်ဝႃႈၼၼ်ႉလႄႈ သိုၵ်းတၢင်းၵၢၼ်မိူင်းၼၼ်ႉလႄႈ မၼ်းယူႇတီႈၵူၼ်းမိူင်းလႄႈ ႁဵတ်းပဵၼ်မႃး။ မၼ်းယူႇတီႈၵူၼ်းၼႆႉလႄႈ ႁဵတ်းပဵၼ်မႃး၊ မၼ်းယူႇတီႈၽီၽၢၼ်ႁဵတ်းပဵၼ်မႃး။ ဢၼ်ၼၼ်ႉၵေႃႈ ၶႂ်ႈႁူႉဝႆႉဢၼ်ၼိုင်ႈ။ ၵွပ်ႈၼႆလႄႈ ၼင်ႇဝႃႈ ၶႃႈတေမႃးလၢတ်ႈၼႄ လွင်ႈမႄးႁၵ်ႉၽွမ်ႉၸွႆႈၼႆႉ၊ မႄးႁၵ်ႉၽွမ်ႉၸွႆႈ ဢၼ်ဝႃႈၼႆႉၵေႃႈ မၼ်းၶဝ်ႈပႃးၵႂႃႇၼႂ်းလွင်ႈႁဝ်းၶႃႈတေလႆႈၵႅတ်ႇၶႄတူဝ်ႁဝ်း။ ၸိူဝ်ႉမိူင်းၵေႃႈမိူင်းပႅင်း ၸိူဝ်ႉမႅင်းၵေႃႈမႅင်းႁၵ်ႉ၊ ၽႅၼ်ႇလိၼ်ၽႂ်ၽႅၼ်ႇလိၼ်မၼ်း ဝၢၼ်ႈမိူင်းၽႂ်ဝၢၼ်ႈမိူင်းမၼ်း ဢၼ်ဝႃႈၼႆႉ ၽေးသၽႃႇဝ ႁဵတ်းမႃးၵမ်းၼႆႉ ႁဝ်းၶႃႈတေလႆႈႁူႉၶႃႈ။ ပိူၼ်ႈၵေႃႈႁၵ်ႉၵူၼ်းၽႂ်ၵူၼ်းမၼ်း။ မိူၼ်ၼင်ႇမိူင်းထႆးၼႆႉၵေႃႈ ၶဝ်ႁၵ်ႉၵူၼ်းၶဝ် ဢဝ်ႁိူဝ်းဝိၼ်ႁေလႄႈ ၵႂႃႇတေႃႉမႃး မီးတင်းယီႇပုၼ်ႇၼႆႉ မီးတင်းၶႄႇၼႆႉ မီးတင်းဢမေႇရိၵၢၼ်ႇၼႆႉ မီးတင်းယူးရူပ်ႉၼႆႉ မီးမိူင်းလႂ်ၵေႃႈယဝ်ႉ ၵူၼ်းၶဝ်ၼၼ်ႉ သထၢၼ်ထုတ်ႉၶဝ် တၢၼ်ႇယူင်းၶဝ် ဢၼ်မီးယူႇၵူႈတီႈတီႈ ပိူၼ်ႈၶဝ်ႈၵႂႃႇၸူးတၢၼ်ႇယူင်းႁေ တၢၼ်ႇယူင်းပိူၼ်ႈၵပ်းသၢၼ်ၼၼ်ႉ မိူင်းၼွၵ်ႈမိူင်းႁေလႄႈ ပိူၼ်ႈတေႃႉၵၼ်ၶဝ်ႈမႃးၼႂ်းမိူင်းၶိုၼ်း။ ပိူၼ်ႈတေႃႉၶဝ်ႈမႃးၼႂ်းမိူင်းၵေႃႈ ပိူၼ်ႈဝႆႉၵႃႈၶၼ် ပိူၼ်ႈၸတ်းဝႆႉတီႈယူႇလီလီ ပိူၼ်ႈလုမ်းလႃးလီလီ ပိူၼ်ႈမီးမေႃပႂ်ႉတူၺ်းလီလီ။ ဢၼ်ၼႆႉ တႃႇၵူၼ်းမိူင်းပိူၼ်ႈၼၼ်ႉလႄႈ ပွင်ႇဝႃႈ ဝၢၼ်ႈမိူင်းပိူၼ်ႈၼၼ်ႉ မီးဢႃႇၼႃႇ ပိူၼ်ႈႁၵ်ႉၸိူဝ်ႉၶိူဝ်းပိူၼ်ႈ ႁၵ်ႉဝၢၼ်ႈမိူင်းပိူၼ်ႈ ပိူၼ်ႈၵေႃႈလုမ်းလႃးၵူၼ်းမိူင်းပိူၼ်ႈ။ ပေႃးတူၺ်းမိူင်းမၢၼ်ႈႁဝ်းၼႆႉၼႃႇ မၼ်းမိူၼ်ၼႆႉ ၵူၼ်းမိူင်းမၢၼ်ႈ ဢၼ်ၵႂႃႇလုၵ်ႉတၢင်းမိူင်းၶႄႇ ၵဝ်ၶႃႈလႆႈၶၢဝ်ႇၼႆႉ လုၵ်ႉတၢင်းမိူင်းၶႄႇဢွၵ်ႇမႃးၼႆႉ ဢွၵ်ႇမႃးတၢင်းမူႇၸေႊ ၼမ်ႉၶမ်းဝႃႈ တၢင်းလဝ်ႉၵႆႇဝႃႈ တၢင်းပၢင်သၢင်းဝႃႈ တၢင်းမိူင်းလႃး ၸိူဝ်းၼႆႉ ၶဝ်ထွမ်ႇတူၺ်း တုၵ်ႉၶ ယၢပ်ႇၽိုတ်ႇ ပိူၼ်ႈဝႆႉၵႃႈၶၼ် ပိူၼ်ႈလိုပ်ႈ ပိူၼ်ႈပေႃႉ ပိူၼ်ႈႁႅမ် လႆႈဢိုပ်းလႆႈယၢၵ်ႈ သမ်ႉၵႂႃႇႁဵတ်းၵၢၼ်တၢင်းပုၼ်ႉၼႆႉ တုၵ်ႉၶဢေႃႈ။ ပေႃးပိူၼ်ႈလူဝ်ႇ ပိူၼ်ႈၼႆၵေႃႈ ပိူၼ်ႈၵေႃႈလိုပ်ႈဢွၵ်ႇမႃး။ ပေႃးလိုပ်ႈဢွၵ်ႇၼႆၵေႃႈ ၸိူဝ်ႉမႅင်းၵေႃႈ သမ်ႉၸပ်းမႃးၸွမ်းႁေၼႆ သမ်ႉဢဝ်မႃးၽႄႈၶိုၼ်းၼႂ်းမိူင်းႁေ မႃးၽႄႈပၼ်ပီႈပၼ်ၼွင်ႉႁေၼႆ။ ဢၼ်ၼၼ်ႉပဵၼ်ၽေးယႂ်ႇ ဢၼ်ပုၼ်ႈၼႃႇ ၸိူဝ်ႉၸၢတ်ႈႁဝ်းၶႃႈ ၼႂ်းမိူင်းႁဝ်းၶႃႈတႄႉတႄႉ။ ၵွပ်ႈၼႆလႄႈ ၵူၼ်းမိူင်းႁဝ်းၶႃႈၼႆႉ လူဝ်ႇၶိုၼ်း ပိုင်ႈဢိင်တူဝ်ၵဝ်ႇ ၼႃႇဝႃႈ လူဝ်ႇမႄး ဢၼ်ဝႃႈၼႆႉ ႁဝ်းၶႃႈလူဝ်ႇမႄးၶိုၼ်း တူဝ်ၸဝ်ႈၵဝ်ႇ ႁဝ်းလူဝ်ႇမႄးၶိုၼ်းပၢႆးဝူၼ်ႉ လူဝ်ႇမႄးၶိုၼ်းလၢႆးႁဵတ်း လၢႆးသၢင်ႈ လူဝ်ႇမႄးၶိုၼ်းပၢႆးဝူၼ်ႉႁဝ်း လူဝ်ႇမႄးလၢႆးသၢင်ႈႁဝ်း ဢၼ်ႁဝ်းႁဵတ်းဢဝ်ပူၼ်ႉမႃးၼႆႉ ပဵၼ်ၸိူင်ႉႁိုဝ် မိူဝ်းၼႃႈငဝ်းလၢႆးဝၢၼ်ႈမိူင်း တေပဵၼ်ၸိူင်ႉႁိုဝ်ၵႂႃႇ ဢၼ်ဝႃႈၼၼ်ႉ ႁဝ်းၶႃႈလူဝ်ႇလဵပ်ႈႁဵၼ်းႁေလႄႈ ႁႂ်ႈမႄးၼမ်ႉၵတ်ႉႁဝ်း လပ်ႉၼမ်ႉၵတ်ႉႁဝ်း ႁႂ်ႈပေႃးၶိုတ်းတၼ်းၸွမ်းငဝ်းလၢႆးမၼ်း။ ႁဝ်းၶႃႈလူဝ်ႇမႄးတူဝ်ႁဝ်းဢွၼ်တၢင်း။ ပေႃးႁဝ်းၶႃႈမႄးတူဝ်ႁဝ်းယဝ်ႉၼႆၼႆႉ ႁဝ်းၶႃႈလူဝ်ႇမႄးၵူၼ်းႁိမ်းႁွမ်းႁဝ်း။ ၵူၼ်းႁိမ်းႁွမ်းႁဝ်းၼႆႉ တင်ႈတႄႇဢဝ် ပီႈႁဝ်းၼွင်ႉႁဝ်း ၸိူဝ်ႉႁဝ်းၶိူဝ်းႁဝ်း ဢူၺ်းၵေႃႉဢူၺ်းသေႇႁဝ်း ပီႈၼွင်ႉႁူမ်ႈဝၢၼ်ႈၵၼ် ႁူမ်ႈဢိူင်ႇၵၼ် ႁူမ်ႈမိူင်းၵၼ် ႁူမ်ႈၵမ်ႇၽႃႇလူမ်ႈၵၼ်ၸိူဝ်းၼႆႉ ႁဝ်းၶႃႈလူဝ်ႇႁူမ်ႈမိုဝ်းၵၼ် ဝၼ်းမိူဝ်ႈၼႆႉ။ ႁဝ်းၶႃႈ ဢၼ်ႁဝ်းၶႃႈဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ်ၸိူဝ်းၼၼ်ႉ ႁဝ်းၶႃႈလူဝ်ႇဝႆႉဝၢင်းသေ ႁဝ်းၶႃႈလူဝ်ႇဢွၼ်ၵၼ်ႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် မႄးၵၼ် မိူဝ်ႈၶၢဝ်းယၢမ်းထူပ်းၽေး လွင်ႈယၢပ်ႇၽိုတ်ႇၼႆႉ ႁဝ်းၶႃႈယႃႇပေယူႇလၢႆ ယႃႇပေယူႇမဝ်ၵိၼ်မၢင်။ ပေႃးႁဝ်းၶႃႈဢမ်ႇလဵပ်ႈႁဵၼ်း ပေႃးႁဝ်းၶႃႈတူၵ်းၶၢဝ်ႇ ပေႃးႁဝ်းဢမ်ႇလဵပ်ႈႁဵၼ်း ပေႃးႁဝ်းဢမ်ႇမူၼ်ႉမႄး ပေႃးၼႆ ငဝ်းလၢႆးဝၢၼ်ႈမိူင်း ယေႃးၵႃႇၼႆႉ လႅၵ်ႈလၢႆႈယဝ်ႉၼႆ ပၵ်းပိူင်ဝၢၼ်ႈမိူင်းၵမ်ႇၽႃႇၼႆႉ မၼ်းတေလႅၵ်ႈလၢႆႈၶိုၼ်ႈမႃးၸွမ်း။ ပေႃးပၵ်းပိူင်ဝၢၼ်ႈမိူင်းၵမ်ႇၽႃႇ လႅၵ်ႈလၢႆႈၶိုၼ်ႈမႃးၸွမ်းၼႆ ႁဝ်းသမ်ႉဢမ်ႇႁူႉၸွမ်းႁေ ႁဝ်းသမ်ႉဢမ်ႇမီးၼမ်ႉၵတ်ႉႁဵတ်းၸွမ်းႁေ ႁဝ်းသမ်ႉဢမ်ႇႁူႉႁေ ပေႃးၼႆ ၵမ်းလိုၼ်းမႃး ပဵၼ်တၢင်းတုၵ်ႉၶလူင်ႁဝ်း ပဵၼ်တၢင်းတုၵ်ႉၶလူင်ႁဝ်း။ ပေႃးပဵၼ်တၢင်းတုၵ်ႉၶလူင်ႁဝ်း ပေႃးပၵ်းပိူင်မၢႆမီႈမႃးၼႆ ႁဝ်းသမ်ႉဢမ်ႇႁူႉ ၵမ်းလိုၼ်းမႃး ႁဝ်းသမ်ႉၵႂႃႇပၼ်တၢင်ႇဢပျတ်ႈပိူၼ်ႈ ဝႃႈပိူၼ်ႈႁဵတ်းဢမ်ႇလီတီႈႁဝ်း ပိူၼ်ႈမႃးဝၢင်းပိူင်ပႄႉၵိၼ်ႁဝ်း မၼ်းၸၢင်ႈပဵၼ်ၵႂႃႇၸိူင်ႉ